မႂ်ႇသုင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ ဢွၼ်မႃးလႆႈတူၺ်း သၽႃႇဝမိူင်းတႆးၼႆႉၶႃႈၼေႃႈ၊ မိူင်းတႆးဝၢၼ်ႈၼွၵ်ႈဝၢၼ်ႈႁဝ်းၼႆႉၶႃႈၼေႃႈ။ ၼႆႉၶႃႈ တီႈၼႆႈၵေႃႈ တေပဵၼ်တူင်ႈၼႃးၶႃႈ။ ၼႆႉ တီႈၼႆႈၼႆႉ တူင်ႈၼႃး မႃးလႆႈတူၺ်းဝူဝ်းတူၺ်းၵႂၢႆးၼႆႉၶႃႈ။ ၼႆႉၶႃႈ ၵူၼ်းထၢႆႇမၼ်းၶႃႈ။ တီႈၼႆႈၵေႃႈ တေပဵၼ်တီႈၶႃႈ ထၢႆႇၶႅပ်းႁၢင်ႈ မိူဝ်ႈၶႃႈၵေႃႈ လဵၵ်ႉလဵၵ်ႉၼႃႇ မၼ်းၵေႃႈပဵၼ်တူဝ်သၢင်ႇဢွၼ်ႇၼၼ်ႉၼႃႇၶႃႈၼေႃႈ။ ဢၼ်တေႃႇထိုင်မိူဝ်ႈလဵဝ် တိုၵ်ႉမီးယူႇၼႆႉၶႃႈၼေႃႈ။ မႃးတူၺ်းၼၼ်ႉလႄႈ မၼ်းပိူင်ႈႁူပိူင်ႈတႃမူတ်းၶႃႈ၊ မၼ်းမိူၼ်ၵၼ်ဢိတ်း။ မိူဝ်ႈလဵၵ်ႉလႄႈ မိူဝ်ႈယႂ်ႇၼႆႉ မၼ်းပိူင်ႈၵၼ်ၼႃႇၶႃႈ။ ပေႃးမႃးထိုင်တီႈၼႆႈယဝ်ႉ ၸႂ်ထိုင်မိူဝ်ႈလဵၵ်ႉလဵၵ်ႉၶိုၼ်းၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ တေပဵၼ်တႆးတူၼ်ႈမၢၵ်ႇၵႅင်းဢႃႈ။ ဢဝ်တူၺ်းမိူဝ်းၼၼ်ႉၵေႃႈ တေပဵၼ်ၵျွင်းၼႆႉၶႃႈၼေႃႈ။ ၼႆႉၶႃႈ ၵျွင်းဝၢၼ်ႈၼႃးၵေႃႇၼႆႉၶႃႈၼေႃႈ။ ဝၢၼ်ႈၼႃးၵေႃႇ ဝဵင်းမိူင်းၸၢင်ၶႃႈၼေႃႈ။ ၵျွင်းဝၢၼ်ႈၼႃးၵေႃႇ ဝဵင်းမိူင်းၸၢင် ဝဵင်းမိူင်းသူႈၶႃႈ။ ၼႆႉ သၽႃႇဝ ၼႆႉ မီးၵွင်ၶီႈဝူဝ်းၶီႈၵႂၢႆးၶႃႈၼႃႇ။ ပေႃးဢမ်ႇတူၺ်းလီလီ ယဵပ်ႇၺႃးၵွင်ၶီႈၵႂၢႆးၶႃႈၼႆႉၼႃႇ။ ပေႃးဢမ်ႇမီးၽႂ်ႁတ်းမႃးလႄႈ ဝၼ်းၼၼ်ႉၼႆႉ ယၢဝ်းလဵၼ်ႈ ယၢဝ်းလဵၼ်ႈၶႃႈ။ ၼႆႉၶႃႈ ၸိုဝ်ႈၵျွင်းၵေႃႈ ဝတ်ႉဢွင်ႇရတၼႃႇ ၸိတ်ႉတသုၶ ၼႆႉၶႃႈ။ ဝၢၼ်ႈၼႃးၵေႃႇ ဝၢၼ်ႈၼႃးၽႅတ်ႇၶႃႈၼေႃႈ။ လႅတ်ႇမႆႈမႃးယဝ်ႉၶႃႈ။ မိူဝ်ႈၶႃႈထၢႆႇၼႆႉ တေပဵၼ်မွၵ်ႈ ၶၢဝ်းမိူဝ်ႈ 3 မူင်းၶၢႆႇၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ၵျွင်းၽြႃး ၵျွင်းၽြႃး ၼႆႉၶႃႈ ႁၢင်ႈလီႁၢင်ႈငၢမ်းၶႃႈၼေႃႈ သၽႃႇဝ။ ဢူဝ်ႈ တၢင်းၼႆႉလႄႈ တိုၵ်ႉၵတ်းၼႃႇၶႃႈၼႃႇ။ တၢင်းၼႆႉၵေႃႈ ၶိုၼ်ႈမႃးလႆႈၼွၼ်းႁူမ်ႇၽႃႈ ပဵၼ်သွင်သၢမ်ၽိုၼ်ၶႃႈၼႆႉၼႃႇ။ ၼႆႉ ဢၼ်ၼႆႉၵေႃႈ ပဵၼ်ၵွင်ၽိုၼ်းၶႃႈ ဝႃးၽိုၼ်း။ ၼႆႉ တၢင်းပုၼ်ႉၵေႃႈ ပဵၼ်တူင်ႈၼႃး၊ ၼႆႉၵေႃႈ ပဵၼ်မၢၵ်ႇၵႅင်း၊ မၢၵ်ႇၵႅင်း မၼ်းမီးၼႃႈၵျွင်းၵမ်းလဵဝ်ၶႃႈၼေႃႈ။ ၼႆႉၶႃႈ ၵျွင်းဝၢၼ်ႈၼႃးၵေႃႈ တၢင်းၼႂ်းမၼ်းတႄႉ တေမိူဝ်းထႆႇယဝ်ႉၶႃႈၼေႃႈ။ တၢင်းၼႂ်းမၼ်းတႄႉ တေမိူဝ်းထႆႇၼႆႉၶႃႈ၊ ထႆႇၼႆႉတင်းၼွင်ႉၶႃႈၼေႃႈ။ ထႆႇဝႆႉပဵၼ်တီႈမၢႆတွင်းၶႃႈၼေႃႈ။ ၼႆႉၶႃႈ ၼႆႉၶႃႈ မႃးတူၺ်းတၢင်းမုမ်းၼိုင်ႈၶႃႈၼေႃႈ။ တၢင်းပုၼ်ႉၵေႃႈ တေပဵၼ်ဝၢၼ်ႈၼႆႉၶႃႈၼေႃႈ။ တၢင်းပုၼ်ႉၵေႃႈ တေပဵၼ်ဝၢၼ်ႈၶႃႈ။ ပေႃးၶႃႈမိူဝ်းတၢင်းၼႆႉ တေပဵၼ်ဝၢၼ်ႈ၊ ပေႃးမႃးတၢင်းၼႆႉၵေႃႈ တေပဵၼ်ၵျွင်းၼႆႉၶႃႈၼေႃႈ။ ၼႆႉၶႃႈ ဝၢၼ်ႈၵိူတ်ႇမိူင်းၼွၼ်းၶႃႈႁဝ်းၼႆႉၵေႃႈ ဝၢၼ်ႈၼႃးၵေႃႇ ဝဵင်းမိူင်းၸၢင် မိူင်းသူႈၶႃႈၼေႃႈ။ ပဵၼ်ဝၢၼ်ႈၼွၵ်ႈဝဵင်းၼႆႉၼႃႇ။ လႅင်းၽူင်းၵေႃႈ ဢမ်ႇလႆႈ ၾႆးၾႃႉၵေႃႈ ဢမ်ႇလႆႈထိုင်ဢႃႈ။ မႃး ပေႃးဝႃႈမႃးယူႇတၢင်းၼႆႉလႄႈ တေလႆႈထွမ်ႇသဵင်ႁွၵ်ႈ သဵင်ႁိင်ႇ သဵင်ၵူဝ်းၵႂၢႆးၶႃႈၼေႃႈ၊ သဵင်ၵႆႇၶၼ်ၼႆႉၶႃႈၼႃႇၼေႃႈ။ ပေႃးယူႇတၢင်းၼႆႉလႄႈ လႅင်းၽူင်းၵေႃႈ ဢမ်ႇထိုင်ၶႃႈၼႃႇ။ ၼႆႉၶႃႈၼေႃႈ။ တၢင်းပုၼ်ႉၵေႃႈ တေပဵၼ်တူင်ႈၼႃးၶႃႈၼေႃႈ။ တၢင်းပုၼ်ႉၵေႃႈ တေပဵၼ်တူင်ႈၼႃးလူင်းၶႃႈပုၼ်ႉ။ တၢင်းၼၼ်ႉၵေႃႈ ပဵၼ်တူင်ႈၼႃး။ ၼႆႉၶႃႈ သၽႃႇဝမိူင်းႁဝ်းၼႆႉၶႃႈၼေႃႈ။ ႁၢင်ႈလီႁၢင်ႈငၢမ်းၶႃႈ။ ၵတ်းလီယဵၼ်လီၼႃႇၶႃႈၼေႃႈ သၽႃႇဝမိူင်းႁဝ်းၼႆႉ။ ႁဝ်းၶႃႈတေၵိုတ်းလိုဝ်ႈဝီႇတီႇဢူဝ်ႇဝႆႉတီႈၼႆႈၵွၼ်ႇၶႃႈၼေႃႈ။ သင်ဝႃႈမီးတိူဝ်းတၢင်းလီလီ ႁဝ်းၶႃႈၸင်ႇၵွႆႈမႃးထၢႆႇၼႄပီႈၼွင်ႉႁဝ်းၶဝ်ထႅင်ႈၼႆၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်းၸႂ်ၼမ်ၼမ်ၶႃႈၼေႃႈ။ လႆႈပဵၼ်ႁႅင်းၸႂ်တွၼ်ႈတႃႇၶႃႈႁဝ်းၼႆၶႃႈၼေႃႈ။ ၼႆႉၶႃႈ တူၺ်းၵူၼ်းထႆးမႃးၶႃႈ။ မိူဝ်ႈလဵဝ် ၵၢင်ဝၼ်းၸမ်တေတူၵ်းၶႃႈၼေႃႈ။ ၵၢင်ဝၼ်းၸမ်တေတူၵ်းယဝ်ႉၶႃႈၼေႃႈ။ ၺႃးၵၼ်မႂ်ႇထႅင်ႈၶႃႈၼေႃႈ။ ပၢႆႉပၢႆး။ ၶႃႈ။